မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၵၼ်တင်းၶႃႈႁဝ်း ၼၢင်းၶမ်းမႂ်ႇၶႃႈၼေႃႈ။ တၢင်းပဵၼ်ဢၼ်ႁၢဝ်ႈႁႅင်း ဢၼ်ပဵၼ်ယူႇမိူဝ်ႈလဵဝ် ႁွင်ႉဝႃႈ ၸိူဝ်ႉမႅင်း ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ဢေႃႈၶႃႈ တၢင်းပဵၼ်ဢၼ်ၼႆႉၼႆႉၵေႃႈ တုမ်ႉတိူဝ်ႉၼႂ်းၵူၼ်းၼႂ်းလုမ်ႈၾႃႉၼႆႉၼႆႉၵေႃႈ မၼ်းၵေႃႈဢမ်ႇဢေႇၼႆၶႃႈၼေႃႈ။ ဢမ်ႇဝႃႈယူႇတီႈလႂ် ယူႇမိူင်းလႂ်ၼႆၵေႃႈ မၼ်းၵေႃႈတုမ်ႉတိူဝ်ႉၶႃႈ။ ႁဵတ်းသင်လႄႈ ၵၢၼ်တုမ်ႉတိူဝ်ႉၸိူဝ်းၼႆႉ မၼ်းၵႂႃႇတုမ်ႉတိူဝ်ႉဢီႈသင်ၼႆတႄႉၵေႃႈ တုမ်ႉတိူဝ်ႉမိူၼ်ၼင်ႇ ပၢႆးမၢၵ်ႈမီး ပၢႆးယူႇလီ ပၢႆးပိင်ႇၺႃႇ လႄႈ လွင်ႈၵႂႃႇမႃးပႆ သေဢမ်ႇၵႃး ဢၼ်လမ်ႇလွင်ႈသေပိူၼ်ႈၵေႃႈ တုမ်ႉတိူဝ်ႉပၢႆးၸႂ်ၵူၼ်းႁဝ်းၶႃႈၶႃႈယဝ်ႉ။ ဢမ်ႇဝႃႈယူႇတီႈလႂ်ၶႃႈၼေႃႈ တၢင်းပဵၼ်ဢၼ်ၼႆႉၼႆႉၵေႃႈ တုမ်ႉတိူဝ်ႉလႆႈမိူၼ်မိူၼ်ၵၼ်ၶႃႈ။ မိူၼ်ၼင်ႇတီႈႁဝ်းၶႃႈယူႇမိူဝ်ႈလဵဝ်ၼႆႉၼႆၸိုင် လူင်ပွင်ၸိုင်ႈၼႆႉၵေႃႈ ႁႄႉႁၢမ်ႈႁႂ်ႈၵူၼ်းမိူင်း ယႃႇပေဢွၵ်ႇတၢင်းၼွၵ်ႈၶႃႈၼေႃႈ။ ယႃႇပေၵႂႃႇၼႂ်းၵႄႈၵူၼ်းတင်းၼမ် ယႃႇပေၸူႉတုမ်ၵၼ်။ ႁဝ်းၶႃႈ ပေႃးၵႂႃႇၼႂ်းၵႄႈၵူၼ်းတင်းၼမ်ၼႆၸိုင် ႁဝ်းၶႃႈၸၢင်ႈတိတ်းၸိူဝ်ႉမႅင်းဢၼ်ၼႆႉ မႃးၽႄႈတိုၼ်းၼႂ်းတူဝ်ႁဝ်းၶႃႈၼႆၶႃႈၼေႃႈ။ တေၼင်ႇႁိုဝ် ၸိူဝ်ႉမႅင်းဢၼ်ၼႆႉ တေဢမ်ႇၽႄႈတိုၼ်းၼမ်လိူဝ်ၵဝ်ႇလႄႈ တေႁဵတ်းႁႂ်ႈမၼ်းမူတ်းဝၢႆးႁၢႆၵႂႃႇလႆႈၼၼ်ႉ ႁႂ်ႈၵူၼ်းႁဝ်းၶႃႈယူႇတႄႉတီႈႁိူၼ်းၼႆၶႃႈၼေႃႈ။ ၼႂ်းမိူဝ်ႈၵူၼ်းႁဝ်းၶႃႈဢမ်ႇမီးတၢင်းလိူၵ်ႈ ဢမ်ႇၸၢင်ႈၵႂႃႇတၢင်းလႂ်ၼၼ်ႉၼႆၵေႃႈ ၵူၼ်းႁဝ်းၶႃႈၵေႃႈ ဢွၼ်ၵၼ်ဝူၼ်ႉၼမ် ၶီၸႂ်ၼႅင်ၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵမ်ႈၽွင်ႈၼႆၵေႃႈ ဢမ်ႇပဵၼ်ၵၢၼ်ပၢႆးမၢၵ်ႈမီးၼႆၵေႃႈ မၼ်းၵေႃႈဢမ်ႇလီၶႃႈ။ ၵမ်ႈၽွင်ႈၼႆၵေႃႈ တူၵ်းၵၢၼ်တူၵ်းငၢၼ်းၵႂႃႇၵေႃႈ မီးတင်းၼမ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵူၼ်းႁဝ်းၶႃႈၼႆၵေႃႈ ၶီၸႂ်ၼႅင်ၸႂ် ဢမ်ႇႁူႉဝႃႈတေသိုပ်ႇဢသၢၵ်ႈႁဝ်းၶႃႈၵႂႃႇလႆႈၸိူင်ႉႁိုဝ် ၼႆၵေႃႈ မႃးဝူၼ်ႉၼမ်ၵၼ်ၶႃႈ။ လွၵ်းလၢႆးဢီႈသင် တေဢမ်ႇႁဵတ်းႁႂ်ႈႁဝ်းၶႃႈဝူၼ်ႉၼမ်ၼႆၶႃႈၼေႃႈ။ ႁဝ်းၶႃႈယူႇတီႈႁိူၼ်းၵေႃႈ ႁဝ်းၶႃႈႁဵတ်းလႆႈတၢင်ႇမဵဝ်းယူႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေၵႂႃႇတူၺ်းၵၼ်ဝႃႈ ၼႂ်းမိူဝ်ႈႁဝ်းၶႃႈဢွၵ်ႇႁိူၼ်းဢမ်ႇလႆႈ ၵႂႃႇတၢင်းလႂ်ဢမ်ႇလႆႈၼၼ်ႉ ၼင်ႇႁိုဝ်တၢင်းပဵၼ်ၶူဝ်ႇဝိတ်ႉ 19 ၼႆႉ တေဢမ်ႇမႃးတုမ်ႉတိူဝ်ႉၸႂ်ႁဝ်းၶႃႈလႆႈၼၼ်ႉ ႁဝ်းၶႃႈယူႇတီႈႁိူၼ်း ႁဝ်းၶႃႈၸၢင်ႈႁဵတ်းဢီႈသင်လႆႈၼႆၶႃႈၼေႃႈ။ တႃႇတေဢမ်ႇဝူၼ်ႉၼမ် ဢမ်ႇဝူၼ်ႉၵႂၢင်ႈၼၼ်ႉၼႆၵေႃႈ ႁဝ်းၶႃႈလူဝ်ႇလႆႈဝႆႉၼႂ်းၸႂ်ႁဝ်းၶႃႈဝႃႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉ မၼ်းၵေႃႈႁဵတ်းႁႂ်ႈမီးၽွၼ်းလီယူႇၽွင်ႈၼႆၶႃႈၼေႃႈ။ ၽွၼ်းလီဢီႈသင်လႃႇၼႆ ၽွၼ်းလီတီႈႁဝ်းၶႃႈပၼ်ၶၢဝ်းယၢမ်းတူဝ်ႁဝ်းၶႃႈၶႃႈၼေႃႈ။ ႁဝ်းၶႃႈၵႂႃႇတၢင်းလႂ်ဢမ်ႇလႆႈသေတႃႉၵေႃႈယဝ်ႉ ႁဝ်းၶႃႈမီးၶၢဝ်းယၢမ်းယူႇတီႈႁိူၼ်း ယူႇၸွမ်းပေႃႈၸွမ်းမႄႈ ယူႇၸွမ်းပီႈၼွင်ႉ ယူႇၸွမ်းလုၵ်ႈလၢင်းႁဝ်းၶႃႈ ဢၼ်ၼႆႉၵေႃႈပဵၼ်ၽွၼ်းလီ ႁဝ်းၶႃႈလႆႈယူႇ။ ထႅင်ႈဢၼ်ၼိုင်ႈ ပေႃးဝႃႈႁဝ်းၶႃႈမီးၶၢဝ်းယၢမ်းၼႆၵေႃႈ ႁဝ်းၶႃႈၸၢင်ႈဢၢၼ်ႇလိၵ်ႈ ဢၼ်တီႈႁဝ်းၶႃႈသူင်ၵဵၵ်ႈ ဢၼ်တီႈႁဝ်းၶႃႈၶႂ်ႈဢၢၼ်ႇၸိူဝ်းၼၼ်ႉ ဢၼ်ၼႆႉၵေႃႈ မၼ်းၵေႃႈမီးၽွၼ်းလီပုၼ်ႈၼႃႈတူဝ်ႁဝ်းၶႃႈမိူၼ်ၵၼ်ၶႃႈ။ ၼႂ်းၸူဝ်ႈၶၢဝ်းၼႆႉ ႁဝ်းၶႃႈမီးၶၢဝ်းယၢမ်းတၼ်းၼႆၵေႃႈ လဵပ်ႈႁဵၼ်းႁႃတၢင်းႁူႉဢၼ်မႂ်ႇမႂ်ႇ ဢၼ်တီႈတေပဵၼ် ၸၢင်ႈႁဵတ်းႁႂ်ႈၸူဝ်ႈပၢၼ်ႁဝ်းၶႃႈမီးတီႈၸူဝ်ႈပၢၼ်တီႈလီၶိုၼ်ႈၼၼ်ႉ ၸိူဝ်းၼႆႉၼႆၵေႃႈ ၸၢင်ႈႁဵတ်းလႆႈ ၸၢင်ႈၶူၼ်ႉၶႂႃႉႁႃလႆႈၶေႃႈမုၼ်းၸိူဝ်းၼႆႉ ႁႂ်ႈမႃးၽိူမ်ႉၼမ်ႉၵတ်ႉတူဝ်ၵဝ်ႇလႆႈမိူၼ်ၵၼ်ၶႃႈၼေႃႈ။ ၵမ်ႈၽွင်ႈၸိူဝ်းဢၼ်တီႈၵၢၼ်ငၢၼ်း ဢမ်ႇၸၢင်ႈၵႂႃႇႁဵတ်းတၢင်းၼွၵ်ႈယဝ်ႉၼႆ လႆႈၶၢမ်ႇယူႇႁႄ လႆႈႁဵတ်းယူႇတီႈႁိူၼ်းၼၼ်ႉၼႆၵေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းၶႃႈမႃးဝူၼ်ႉလႆႈထႅင်ႈ ႁဵတ်းႁႂ်ႈႁဝ်းၶႃႈၸၢင်ႈဝူၼ်ႉလႆႈဢွၵ်ႇၵၢၼ်ငၢၼ်း မိူဝ်းၼႃႈ ဢၼ်တီႈႁဝ်းၶႃႈၶႂ်ႈႁဵတ်းၶႂ်ႈသၢင်ႈ ဢၼ်တီႈဢမ်ႇမိူၼ်ၵဝ်ႇၸိူဝ်းၼၼ်ႉၵေႃႈ မၼ်းၵေႃႈပဵၼ်မႃးလႆႈၶႃႈၼေႃႈ။ မၼ်းၵေႃႈပဵၼ်ၽွၼ်းလီဢၼ်ၼိုင်ႈ တီႈႁဝ်းၶႃႈမီးၶၢဝ်းယၢမ်း တႃႇတေတႅပ်းတတ်းၵၢၼ်ငၢၼ်းဢၼ်မႂ်ႇမႂ်ႇ ဢၼ်တီႈႁဝ်းၶႃႈၶႂ်ႈႁဵတ်းမိူဝ်းၼႃႈၸိူဝ်းၼၼ်ႉၶႃႈ။ တီႈၶၢဝ်းယၢမ်းၽၢၼ်ႇပူၼ်ႉမႃး ႁဝ်းၶႃႈမိူင်းသုၵ်ႉ ယွၼ်ႉပိူဝ်ႈၵၢၼ်ငၢၼ်းႁဝ်းၶႃႈသေလႄႈ ဢမ်ႇတၼ်းၽဵဝ်ႈႁိူၼ်းပတ်းႁိူၼ်းၼႆၸိုင် ၶၢဝ်းယၢမ်းၼႆႉၶႃႈ တီႈၶၢဝ်းယၢမ်းလူဝ်ႇလႆႈၽဵဝ်ႈႁိူၼ်းပတ်းႁိူၼ်း ႁဵတ်းလွင်ႈမူတ်းသႂ် ႁဵတ်းဢွင်ႈတီႈ တီႈႁဝ်းၶႃႈယူႇၼၼ်ႉ ႁႂ်ႈမီးတီႈမူၼ်ႈသိူဝ်း တီႈသိူဝ်းသႃႇသႂ် တီႈၸိုၼ်ႈသႂ် တီႈဢမ်ႇမီးၶီႈၽုၼ်ႇ ႁႂ်ႈမႃးႁဵတ်းႁႂ်ႈတူဝ်ႁဝ်းၶႃႈ မီးတၢင်းပဵၼ်တၢင်ႇမဵဝ်းၼၼ်ႉၶႃႈၼေႃႈ။ ၶၢဝ်းယၢမ်းၼႆႉပဵၼ်ၶၢဝ်းယၢမ်း ႁႂ်ႈႁဝ်းၶႃႈႁဵတ်းလွင်ႈမူတ်းသႂ်တီႈႁိူၼ်း ဢၼ်ၼႆႉၵေႃႈပဵၼ်ဢၼ်လီဢၼ်ၼိုင်ႈၶႃႈၼေႃႈ။ ၸိူဝ်းၵမ်ႈၽွင်ႈယၢမ်ႈႁဵတ်းၵၢၼ်ၼမ်သေလႄႈ ဢမ်ႇမီးၶၢဝ်းယၢမ်းပၼ်တူဝ်ၵဝ်ႇ ႁႂ်ႈဢွၵ်ႇဢဵၼ်ႁႅင်းၼၼ်ႉၵေႃႈ ဢၼ်ၼႆႉၶၢဝ်းယၢမ်းၼႆႉၵေႃႈ ပဵၼ်ၶၢဝ်းယၢမ်းႁဵတ်းဢႅၵ်ႉသႃႇသၢႆႉ ဢွၵ်ႇဢဵၼ်ႁႅင်းလႆႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈပဵၼ်ၽွၼ်းလီဢၼ်ၼိုင်ႈၶႃႈၼေႃႈ။ ၸိူဝ်းပဵၼ်လုၵ်ႈဢွၼ်ႇ ဢၼ်တီႈလႆႈၵႂႃႇႁူင်းႁဵၼ်းၵူႈဝၼ်းဝၼ်းသေလႄႈ ႁူင်းႁဵၼ်းလႆႈပိၵ်ႉၵႂႃႇ ယွၼ်ႉပိူဝ်ႈတၢင်းပဵၼ်ဢၼ်ၼႆႉၼႆႉ မၼ်းၵေႃႈလီယူႇပုၼ်ႈၼႃႈ မၼ်းၵေႃႈမီးဢၼ်လီယူႇၽွင်ႈပုၼ်ႈၼႃႈ လုၵ်ႈဢွၼ်ႇၶႃႈၼေႃႈ။ လုၵ်ႈဢွၼ်ႇၵေႃႈတေလႆႈလုၵ်ႉလႃႈၵႂႃႇၵဝ်ႇဢိတ်းၼိုင်ႈ ယဝ်ႉၵေႃႈတေဢမ်ႇလူဝ်ႇလႆႈလုၵ်ႉၸဝ်ႉ မိူၼ်ၼင်ႇၵႂႃႇႁူင်းႁဵၼ်းၵူႈဝၼ်းၵူႈဝၼ်းၸိူဝ်းၼၼ်ႉၶႃႈၼေႃႈ။ ဢမ်ႇၵႂႃႇႁူင်းႁဵၼ်းသေတႃႉၵေႃႈ လုၵ်ႈဢွၼ်ႇၵေႃႈၸၢင်ႈႁဵၼ်း ၸၢင်ႈလဵပ်ႈႁဵၼ်းဢွၼ်ႇလၢႆး လိၵ်ႈၸိူဝ်းၼႆႉလႆႈတီႈၼိူဝ်ဢွၼ်ႇလၢႆးၶႃႈၼေႃႈ။ ဢၼ်ၼႆႉၼႆၵေႃႈ မၼ်းၵေႃႈပဵၼ်ၽွၼ်းလီဢၼ်ၼိုင်ႈ ပုၼ်ႈၼႃႈလုၵ်ႈဢွၼ်ႇမိူၼ်ၵၼ်ၶႃႈ။ ပေႃးႁဝ်းၶႃႈ ဢဝ်ၶၢဝ်းယၢမ်းႁဝ်းၶႃႈ ဝူၼ်ႉလွင်ႈလီၼႆၵေႃႈ လွင်ႈလီလီၼႆၵေႃႈ တေၶဝ်ႈမႃးၸူးၼႂ်းတူဝ်ႁဝ်းၶႃႈၶႃႈၼေႃႈ။ ၼႂ်းမိူင်းၶူင်းၵၢင်လူင်ၼႆႉ လွင်ႈလီလွင်ႈၸႃႉ မၼ်းတိုၼ်းၵိုၵ်းၵၼ်မႃးယဝ်ႉၶႃႈ။ ၼႂ်းမိူဝ်ႈမီးၽူၼ်တူၵ်းၵေႃႈ မီးၶၢဝ်းယၢမ်းလႅတ်ႇမႆႈၶႃႈ။ ၼႂ်းမိူဝ်ႈမီးၵၢင်ၶိုၼ်းၼႆၵေႃႈ မီးၵၢင်ဝၼ်းၶႃႈၼေႃႈ။ ၼႂ်းမိူဝ်ႈမီးသီလမ်ၼႆၵေႃႈ ယင်းမီးသီၶၢဝ်ၶႃႈ။ ၼႂ်းမိူဝ်ႈမီးဢၢႆမဵၼ်ၼႆၵေႃႈ ယင်းမီးဢၢႆႁွမ်လႆႈယူႇၶႃႈ။ ၼႂ်းမိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ မႃးတေႃႇသူႈၵူၼ်းႁဝ်းၶႃႈယူႇၼႆၵေႃႈ ဝၼ်းၼိုင်ႈမႃး ႁဝ်းၶႃႈတိုၼ်းဢွၵ်ႇပူၼ်ႉလွတ်ႈလႆႈ တၢင်းပဵၼ်ဢၼ်ၼႆႉ။ ႁႂ်ႈဝႆႉၸႂ်ႁဝ်းၶႃႈလီလီၸိူင်ႉၼႆသေလႄႈ ယူႇၵႂႃႇ ႁႂ်ႈၸႂ်ႁဝ်းၶျၢမ်းသႃႇၶႃႈၼေႃႈ။ ယႃႇပေၵႂႃႇဝူၼ်ႉၼမ် ဝူၼ်ႉၵႂၢင်ႈလႄႈ ဝူၼ်ႉသုၵ်ႉၸႂ်ႁဝ်းၶႃႈသေလႄႈ ႁဵတ်းႁႂ်ႈႁႅင်းၸႂ်ႁဝ်းၶႃႈတူၵ်းယွၼ်ႉပိူဝ်ႈမၼ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွၵ်းလၢႆးလုမ်းလႃးတူဝ်ႁဝ်းၶႃႈ တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈလူဝ်ႇလႆႈႁဵတ်းလွင်ႈမူတ်းသႂ် ၸဵမ်ဢဝ်တူဝ်ႁဝ်းလႄႈ ႁိမ်းႁွမ်းတီႈႁဝ်း ဢွင်ႈတီႈတီႈႁဝ်းၶႃႈယူႇၵူႈတီႈတီႈၶႃႈၼေႃႈ။ လူဝ်ႇလႆႈမီးလွင်ႈမူတ်းသႂ်ၶႃႈ။ ပေႃးဝႃႈတေၵႂႃႇတၢင်းၼွၵ်ႈၼႆၸိုင် တေလႆႈပိၵ်ႉၶူႈလင် ပိၵ်ႉပၢၵ်ႇႁဝ်းၶႃႈ ၼင်ႇႁိုဝ် တၢင်းပဵၼ်ၸိူဝ်းၼႆႉ တေဢမ်ႇၶဝ်ႈမႃးလႆႈၼႂ်းတူဝ်ႁဝ်းၶႃႈၼၼ်ႉ ႁဝ်းၶႃႈတေလႆႈႁႄႉၵင်ႈတူဝ်ႁဝ်းၶႃႈၼေႃႈ။ ထႅင်ႈဢၼ်ၼိုင်ႈ ပေႃးဝႃႈႁဝ်းၶႃႈယိပ်းဢီႈသင်သေဢမ်ႇဝႃႈ ႁဝ်းၶႃႈတေလႆႈလၢင်ႉမိုဝ်းၵမ်းလဵဝ် ၼင်ႇႁိုဝ်ႁဝ်းၶႃႈတေဢမ်ႇၵိၼ်ယႃႈသေ မူင်ႈမႅင်းၸိူဝ်းၼႆႉ ၶဝ်ႈၵႂႃႇၼႂ်းတူဝ်ႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇလႆႈလၢင်ႉမိုဝ်းတႃႇသေႇၶႃႈ။ ၼႂ်းၶၢဝ်းယၢမ်းၼႆႉၼႆၵေႃႈ ဢမ်ႇထုၵ်ႇလီၵႂႃႇတၢင်းၼွၵ်ႈ ၵႂႃႇႁူပ်ႉၵူၼ်းၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈၵႂႃႇႁူပ်ႉၵူၼ်းၼမ်ၼၼ်ႉ ႁဝ်းဢမ်ႇႁူႉဝႃႈ ပိူၼ်ႈတိတ်းၸိူဝ်ႉမႅင်းယူႇႁႃႉ ဢမ်ႇတိတ်းၸိူဝ်ႉမႅင်းႁႃႉ။ ဢၼ်ၼႆႉ ပုၼ်ႈတႃႇႁႄႉၵင်ႈတူဝ်ႁဝ်းၶႃႈၼၼ်ႉ ယႃႇပေၵႂႃႇႁူပ်ႉထူပ်းၽႂ်ၶႃႈ။ ယူႇတီႈႁိူၼ်းၼၼ်ႉလီသေပိူၼ်ႈၶႃႈၼေႃႈ ၼႂ်းၶၢဝ်းယၢမ်းၼႆႉ။ ထႅင်ႈဢၼ်ၼိုင်ႈၶႃႈၼေႃႈ ႁဵတ်းႁႂ်ႈတူဝ်ႁဝ်းၶႃႈၼႆႉ မီးပၢႆးယူႇလီတီႈလီၶႃႈ။ ပေႃးဝႃႈတူဝ်ႁဝ်းၶႃႈမီးဢဵၼ်ႁႅင်း မီးပၢႆးယူႇလီတီႈလီ မီးၶႅင်ႁႅင်းလီၼႆၸိုင် ၸိူဝ်ႉမႅင်းၸိူဝ်းၼႆႉၼႆၵေႃႈ တႃႇတေၶဝ်ႈမႃးၼႂ်းတူဝ်ႁဝ်းၼၼ်ႉၵေႃႈ မၼ်းၵေႃႈတေႁႄႉၵင်ႈလႆႈယူႇၽွင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵူႈလွင်ႈလွင်ႈ ဢၼ်တီႈလွၵ်းလၢႆးႁႄႉတူဝ်ၼႆႉ မၼ်းၵေႃႈလမ်ႇလွင်ႈပုၼ်ႈတႃႇႁဝ်းၶႃႈၵူႈၵေႃႉ။ ယႃႇပေဝႆႉမဝ်မၢင်ၵၼ်သေၵမ်းၶႃႈၼေႃႈ။ ၶႃႈႁဝ်းမုင်ႈမွင်းဝႃႈ ၼႂ်းမိူင်းၶူင်းၵၢင်လူင်ၼႆႉ ႁဝ်းၶႃႈၵူႈၵေႃႉၵေႃႉၼႆႉၵေႃႈ တေၽၢၼ်ႇပူၼ်ႉလွတ်ႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉလႆႈ ၼႂ်းဝႆးဝႆးၼႆႉယူႇၶႃႈၼေႃႈ။ ယဝ်ႉၵေႃႈ မုင်ႈမွင်းႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉ ႁႂ်ႈမေႃလုမ်းလႃးတူဝ်လႄႈ ႁႂ်ႈၵၢင်ႉၽေးၶဵၼ်လွတ်ႈ ၶူဝ်ႇဝိတ်ႉ 19 ၼႆႉ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်းၼၢင်းၶမ်းမႂ်ႇ ႁၵ်ႉၵူႈၵေႃႉလႄႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ၶႃႈႁဝ်းယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။